မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈမိူင်းႁူမ်ႈတုမ်ၶႃႈၼေႃႈ။ ၶွင်ႇသီႇသိုၵ်းမၢၼ်ႈ ႁဵၵ်ႈႁွင်ႉႁႂ်ႈၵူႈပႃႈၵူႈၾၢႆႇ ဝႆႉၼၵ်းပၵ်းၸႂ်ၼိူဝ်လွင်ႈငမ်းယဵၼ်။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိင်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ပိုၼ်ၽၢဝ်ႇ ပိုတ်ႇတိုဝ်ႉတၢင်းပၼ် ႁႂ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် တၢင်ႇယိုၼ်ႈၶေႃႈဢုပ်ႇဢူဝ်းမႃး ပိူဝ်ႈတႃႇႁႂ်ႈမီးၽွၼ်းပၢင်ႈၽွၼ်းလီ တေႃႇၸိူဝ်ႉၸၢတ်ႈဝၢၼ်ႈမိူင်း။ ႁဵၵ်ႈႁွင်ႉႁႂ်ႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ဝႆႉၼၵ်းပၵ်းၸႂ်ၼိူဝ်လွင်ႈငမ်းယဵၼ် ပိူဝ်ႈတႃႇပိုတ်ႇသဵၼ်ႈတၢင်းႁႂ်ႈဝၢၼ်ႈမိူင်းၼၼ်ႉ လႆႈပူၵ်းပွင်ၾၢႆႇပၢႆးမၢၵ်ႈမီး။ လိူဝ်သေၼၼ်ႉၵေႃႈ လၢတ်ႈပႃးဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉ ယူႇတီႈၶွင်ႇသီႇသိုၵ်းမၢၼ်ႈ ႁႃလၢႆးတၢင်းဢုပ်ႇဢူဝ်းၸွမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆမူႇလၢႆၸုမ်းၵႂႃႇယဝ်ႉ 149 ပွၵ်ႈ။ လွင်ႈၼႆႉတႄႉၵေႃႈၼႆ ပိူဝ်ႈတႃႇၼႄၾၢင်ႁၢင်ႈႁႂ်ႈႁၼ်ဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ႁႃလၢႆးတၢင်းဢုပ်ႇဢူဝ်းၸွမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆမူႇလၢႆၸုမ်း ပိူဝ်ႈတႃႇႁႃသဵၼ်ႈတၢင်းဢွၵ်ႇ ပၼ်ႁႃပတိၶၢတ်ႈ ဢၼ်ၵိူတ်ႇၶိုၼ်ႈပဵၼ်ဝႆႉယူႇတီႈၼႂ်းမိူင်းၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈပၵ်းတႃ ၽူႈလဵပ်ႈႁဵၼ်းၵၢၼ်မိူင်းၶဝ်တႄႉၵေႃႈ ပၼ်တၢင်းႁၼ်ထိုင်ဝႃႈ လွင်ႈတီႈဢၼ်ၶွင်ႇသီႇသိုၵ်းမၢၼ်ႈၶဝ် လႆႈဢွၵ်ႇမႃးတူင်ႉၼိုင်ပိုၼ်ၽၢဝ်ႇၸိူင်ႉၼင်ႇၼႆတႄႉၵေႃႈ မီးယူႇသွင်လွင်ႈသွင်တၢင်း။ ၶေႃႈထီႉၼိုင်ႈၶႃႈ မၼ်းၸၢင်ႈတေပဵၼ်လႆႈဝႃႈ မီးလွင်ႈပဵၼ်ပၢႆးလႅၵ်ႈလၢႆႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉတႄႉၵေႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ဢဝ်လၢႆးၵျၢမ်းသေ ပိုတ်ႇပၢင်တိုၵ်းလၢႆတီႈလၢႆတၢင်းၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ ဢိင်ၼိူဝ်ပၢင်လိူၵ်ႈတင်ႈၼႆၵေႃႈ လႆႈၸတ်းႁဵတ်းၵႂႃႇယဝ်ႉၼႆသေလႄႈ လႅၵ်ႈလၢႆႈမႃးၸႂ်ႉတိုဝ်းလၢႆးဢူၼ်ႈၼူၼ်း လၢႆးဢူၼ်ႈဢွၼ်ႇ လၢႆးဢုပ်ႇဢူဝ်းလႄႈ ၸိူဝ်းၼႆႉ တိူဝ်းၼမ်မႃး။ ၾၢႆႇၼိုင်ႈၼႆၵေႃႈ ပိူဝ်ႈတႃႇၼႄၾၢင်ႁၢင်ႈ ႁႂ်ႈၵူၼ်းၼႂ်းဝၢၼ်ႈၼႂ်းမိူင်းလႄႈ ၵူၼ်းၼွၵ်ႈဝၢၼ်ႈၼွၵ်ႈမိူင်း လႆႈႁၼ်ဝႃႈ ၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ပဵၼ်ၽူႈဢၼ်ပိုတ်ႇတိုဝ်ႉတၢင်းဢုပ်ႇဢူဝ်းယဝ်ႉ။ သင်ဝႃႈ ၸုမ်းယိပ်းၵွင်ႈၵၢင်ႇၸုမ်းလႂ်ၶႃႈၼေႃႈ ဢမ်ႇၽွမ်ႉႁဵတ်းၸွမ်း ႁႅဝ်ၵေႃႈ ယင်းတိုၵ်ႉမီးလွင်ႈပိုတ်ႇတိုၵ်းသႂ်ႇ ပေႃးဝႃႈၼႆၸိုင် တေလႆႈဝႃႈပဵၼ်တၢင်းၽိတ်းၶွင်ၸုမ်းယိပ်းၵွင်ႈၵၢင်ႇၸုမ်းၼၼ်ႉယဝ်ႉ ဝႃႈႁဵတ်းၸိူင်ႉၼႆဢေႃႈ။ ဢၼ်ၼႆႉပဵၼ်တွၼ်ႈၼိုင်ႈၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သိၼ်ဝေႃး ဢွၵ်ႇဝႆႉၼႆဢေႃႈ။ ပေႃးဝႃႈမႃးတူၺ်းၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လီပၵ်းၸႂ်ယူႇလွင်ႈၼိုင်ႈၼႆၶႃႈဢေႃႈ။ သင်ဝႃႈပီႈၼွင်ႉၶႃႈ ၶႂ်ႈႁူႉထႅင်ႈ ၶႂ်ႈထွမ်ႇလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၼႆၵေႃႈ ထွမ်ႇတူၺ်းထႅင်ႈလၢႆတီႈလၢႆတၢင်းၵေႃႈလီယူႇၼႆၶႃႈၼေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းသမ်ႉမႃးထွမ်ႇတူၺ်းထႅင်ႈ ၶၢဝ်းတၢင်း 5 ပီတီႈပူၼ်ႉမႃးၼႆႉ မၼ်းၵိူတ်ႇဢီႈသင်ၶိုၼ်ႈတီႈၼႂ်းမိူင်းႁူမ်ႈတုမ်ၼႆၼေႃႈ။ ႁဝ်းမႃးထွမ်ႇတူၺ်းၵႂႃႇပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉၼိုင်ႈၼေႃႈ မိူဝ်ႈလိူၼ်ထူၼ်ႈ 2 ပီ 2021 ၼၼ်ႉ မီးလွင်ႈယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်းၼႆဢေႃႈ။ ၸွမ်ၸိင်းသိုၵ်းမၢၼ်ႈ မိၼ်းဢွင်ႇလၢႆႇၶႃႈ ဢွၼ်ဢဝ်ၶွင်ႇသီႇသိုၵ်းမၢၼ်ႈသေဢဝ်ၵေႃႈ ၶဝ်ႈယိုတ်းဢႃႇၼႃႇဢမ်းၼၢတ်ႈဝၢၼ်ႈမိူင်း တီႈလူင်ပွင်ၸိုင်ႈၵူၼ်းမိူင်း ပႃႇတီႇၼူၵ်ႉယုင်း NLD ဢၼ်တေႃႇဢွင်ႇသၢၼ်းသူႉၸီႇဢွၼ်ႁူဝ်ၼၼ်ႉၼႆၶႃႈ။ သေဢဝ်ၵေႃႈလၢတ်ႈဝႃႈ ယွၼ်ႉၵွပ်ႈပိူဝ်ႈဝႃႈ ပႃႇတီႇၼူၵ်ႉယုင်းၶဝ်ၼႆႉ ဢမ်ႇမီးလွင်ႈသိုဝ်ႈသႂ် ၼႂ်းပၢင်လိူၵ်ႈတင်ႈ ႁဵတ်းၸိူင်ႉၼႆသေဢဝ်ၵေႃႈ ၶဝ်ၼႆႉၵေႃႈ ၸင်ႇလႆႈၶဝ်ႈယိုတ်းဢဝ်ဢႃႇၼႃႇဢမ်းၼၢတ်ႈၼႆဢေႃႈ။ ဝၢႆးၼၼ်ႉၶႃႈ ၵေႃႈမီးလွင်ႈၼႄၵၢင်ၸႂ်လၢႆတီႈလၢႆတၢင်း ၶႂ်ႈဝႃႈပတ်းပိုၼ်ႉတူဝ်ႈမိူင်းၼေႃႈ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ မီးလွင်ႈၶဝ်ႈမႃးယႃႉ ပၢင်ၼႄၵၢင်ၸႂ်ၼႆႉ ၼင်ႇႁၢဝ်ႈႁႅင်းႁဵတ်းၼႆဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃးတွၼ်ႈထီႉသွင်ၼေႃႈ ၼႂ်းပီ 2022 ၼၼ်ႉ ပၢင်တိုၵ်းၵၢင်မိူင်းၼႆႉၵေႃႈ လႆႈပေႃႇသီႉမီးမႃးၼႆၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မီးမႃးၸုမ်းၵႅတ်ႇၶႄၵူၼ်းမိူင်း PDF ၸုမ်းၶဝ်ၼႆႉၵေႃႈ မီးလွင်ႈႁူမ်ႈမိုဝ်းၸွမ်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မၢင်ၸုမ်း သေၵေႃႈ ဢဝ်တင်းၵွင်ႈၵၢင်ႇသေ ၶဝ်ႈပၢင်တိုၵ်း မီးလွင်ႈပိုတ်ႇတိုၵ်းၵၼ်တင်းၶွင်ႇသီႇသိုၵ်းမၢၼ်ႈ လၢႆလၢႆပိုၼ်ႉတီႈၸိူင်ႉၼႆၶႃႈ။ တေလႆႈဝႃႈ ငဝ်းလၢႆးဝၢၼ်ႈမိူင်းၼႆႉၵေႃႈ တိူဝ်းသုၵ်ႉသၵ်ႉမႃး ပဵၼ်ပၼ်ႁႃပတိၶၢတ်ႈပၢင်တိုၵ်းလၢႆတီႈလၢႆတၢင်းမႃးသေ ထိုင်တီႈႁဵတ်းႁႂ်ႈတိူဝ်ႉၶိူၵ်ႈပၢႆးမၢၵ်ႈမီး တီႈၼႂ်းဝၢၼ်ႈၼႂ်းမိူင်း ၼင်ႇႁၢဝ်ႈၵႅမ် ၶၼ်ငိုၼ်းၵေႃႈလူင်း ၶၼ်ၵုၼ်ႇၵေႃႈၵႃႈ ၵူၼ်းဝၢၼ်ႈၵူၼ်းမိူင်း ၵႂႃႇၵႃႉၵႂႃႇၶၢႆ ႁဵတ်းၵၢၼ်ႁႃၵိၼ်လဵင်ႉတွင်ႉၵေႃႈ ထူပ်းတၢင်းယၢပ်ႇၽိုတ်ႇ လၢႆလၢႆလွင်ႈလၢႆတၢင်းၸိူင်ႉၼႆဢေႃႈ။ ၽိူဝ်ႇဝႃႈႁွတ်ႈထိုင်မႃးတွၼ်ႈထီႉသၢမ် ၽွင်းလိူၼ်ထူၼ်ႈ 10 ပီ 2023 ၼၼ်ႉသမ်ႉ မီးမႃးထႅင်ႈ ၸုမ်းပၢင်ယၢၼ်ႇသိုၵ်းၼႆၶႃႈၼေႃႈ လွင်ႈတူင်ႉၼိုင်ပၢင်ယၢၼ်ႇသိုၵ်း 1027 ၶႃႈ။ မိူဝ်ႈၽွင်းၼင်ႇၼၼ်ၼႆႉၵေႃႈ မီးၸုမ်းဢူၺ်းလီ MNDAA TNLA AA လႆႈႁူမ်ႈၵၼ်သေၵေႃႈ ပိုတ်ႇပၢင်တိုၵ်းတင်းၶွင်ႇသီႇသိုၵ်းမၢၼ်ႈ ယိုတ်းလႆႈဝဵင်းလၢႆလၢႆပိုၼ်ႉတီႈၼႆၶႃႈ။ ၽိူဝ်ႇဝႃႈႁွတ်ႈထိုင်မႃးၼႂ်းပီ 2024 ၶႃႈၼေႃႈ တေႃႇပေႃးႁွတ်ႈထိုင်မိူဝ်ႈလဵဝ်ၼႆႉၵေႃႈ တေႁၼ်လႆႈဝႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၼႆၵေႃႈ ႁႃလၢႆးတၢင်း ပိူဝ်ႈတႃႇတေယိုတ်းဢဝ်လႆႈၶိုၼ်း ပိုၼ်ႉတီႈဢၼ်ထုၵ်ႇၺႃးၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် ယိုတ်းၵႂႃႇလႆႈၼၼ်ႉၼႆၶႃႈ။ လိူဝ်သေၼၼ်ႉၼႆၵေႃႈ ယင်းဢွၵ်ႇပၵ်းပိူင်ဢွၵ်ႇမႃးဝႃႈ ၵူၼ်းၼုမ်ႇသႅၼ်းဢႃႇယု 18 တေႃႇထိုင် 35 ပီ ပေႃးဝႃႈပဵၼ်ၽူႈၸၢႆးၶႃႈၼေႃႈ တေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း၊ ပေႃးဝႃႈပဵၼ်ၽူႈယိင်းၵေႃႈ 18 တေႃႇထိုင် 27 ပီ၊ ပေႃးဝႃႈပဵၼ်ၵူၼ်းဢၼ်မီးပၺ်ႇၺႃႇတၢင်းႁူႉၼႆၵေႃႈ တေလႆႈတိူဝ်းႁၢပ်ႇ ၼမ်လိူဝ်သေ ဢႃႇယုဢၼ်တီႈႁဝ်းၶႃႈဝႃႈမႃးမိူဝ်ႈၵႆႈၼၼ်ႉ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်ပိူင်ဢၼ်ဢွၵ်ႇမႃးမႂ်ႇ ႁဵဝ်ႇၵေႃႈ တိူဝ်ႉၶိူၵ်ႈ တေႃႇလွင်ႈယူႇသၢင်ႈၵိၼ်သဝ်းၶွင်ၵူၼ်းၼုမ်ႇၵူၼ်းမိူင်းလႄႈ ၸိူင်ႉၼႆ တင်းၼမ် ႁဵတ်းၸိူင်ႉၼႆယဝ်ႉၶႃႈ။ ၵမ်းၼႆႉ မႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ၽိူဝ်ႇဝႃႈ ႁွတ်ႈထိုင်မႃး တွၼ်ႈထီႉ 5 ၶႃႈၼေႃႈ ၼႂ်းပီ 2026 ၼႆႉၼႆၵေႃႈ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ ယိုၼ်ႈမိုဝ်းဢုပ်ႇဢူဝ်းၸွမ်းၵူႈပၢၵ်ႇၵူႈၾၢႆႇၼႆၶႃႈ။ ၸွမ်ၸိူဝ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၶႃႈၼေႃႈ ၵေႃႈဢွၵ်ႇမႃးပိုၼ်ၽၢဝ်ႇဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆၵေႃႈ လႆႈဢုပ်ႇဢူဝ်းၵၼ်တင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆမူႇလၢႆၸုမ်းၵႂႃႇယဝ်ႉ 149 ပွၵ်ႈၼႆၶႃႈ။ ပေႃးယဝ်ႉၵေႃႈ ၽွမ်ႉတီႈတေပိုတ်ႇတိုဝ်ႉတၢင်း ႁႂ်ႈၸုမ်းယိပ်းၵွင်ႈၵၢင်ႇၶဝ်ၼၼ်ႉ တၢင်ႇယိုၼ်ႈၶေႃႈဢုပ်ႇဢူဝ်းမႃး ၶေႃႈဢုပ်ႇဢူဝ်းဢၼ်တီႈမၼ်း ၵိုင်ႇလႅပ်ႈၵိုင်ႇတၢၼ်ႇၼၼ်ႉၼႃႇၼေႃႈ။ ၵႂၢမ်းထႆးတႄႉ ၶဝ်တေႁွင်ႉဝႃႈ သူမ်ႁဵတ်ႇသူမ်ၽူၼ် ႁဵတ်းၼႆၼေႃႈ။ ပိူဝ်ႈတႃႇတေၸၢင်ႈဢုပ်ႇဢူဝ်းၵၼ်ႁဵဝ်ႇၵေႃႈ မီးပၼ်ႁႃပတိၶၢတ်ႈဢီႈသင်ၵၼ် တီႈလႂ်တၢင်းလႂ်ၵေႃႈ ၼင်ႇႁိုဝ်သမ်ႉပေႃးတေၸၢင်ႈႁႃလၢႆးတၢင်းႁေ ၵႄႈလိတ်ႈၵႂႃႇ ႁဵတ်းၸိူင်ႉၼႆၶႃႈ။ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ပေႃးဝႃႈဢဝ်ၶေႃႈတၢင်ႇလၢတ်ႈ ၶေႃႈဢုပ်ႇဢူဝ်း မၢင်ၶေႃႈမၢင်ၶေႃႈ တီႈဝႃႈဢမ်ႇၸၢင်ႈၶိုင်လႆႈတႄႉၵေႃႈ မၼ်းၵေႃႈဢမ်ႇၸၢင်ႈၼၼ်ႉၶႃႈၼႃႇၼေႃႈ။ တေလႆႈပဵၼ်ၶေႃႈတၢင်ႇလၢတ်ႈ တီႈဢၼ်မၼ်းၵိုင်ႇတၢၼ်ႇ ဝႃႈၸိူင်ႉၼႆယဝ်ႉၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၽူႈၶူၼ်ႉၶႂႃႉ ၽူႈပၵ်းတႃၶဝ်တႄႉၵေႃႈ ပၼ်တၢင်းႁၼ်ထိုင်ဝႃႈ လွင်ႈတီႈဢၼ်ၶွင်ႇသီႇသိုၵ်းမၢၼ်ႈၶဝ် ဢွၵ်ႇမႃးပိုၼ်ၽၢဝ်ႇၸိူင်ႉၼႆၼႆႉ မၼ်းပဵၼ်လွင်ႈၼႄၾၢင်ႁၢင်ႈသၢႆငၢႆငဝ်းလၢႆးဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၼႆ မၼ်းမိူၼ်ၸိူင်ႉဝႃႈ ၶဝ်ၶႂ်ႈၵိုတ်းၼႂ်းတွၼ်ႈၶွင်ပၢင်တိုၵ်းႁဵဝ်ႇၵေႃႈ ႁႃလၢႆးတၢင်းဢုပ်ႇဢူဝ်းသိုပ်ႇၵႂႃႇၸိူင်ႉၼႆၶႃႈ။ ပိူဝ်ႈတႃႇၼႄၾၢင်ႁၢင်ႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းႁၼ်ဝႃႈ ဢေႃႈ သၢႆငၢႆငဝ်းလၢႆးလီမႃးယဝ်ႉ။ ၾၢႆႇၼိုင်ႈၵေႃႈ ၶဝ်ၵေႃႈသမ်ႉ ၺႃးလွင်ႈမိပ်ႇဢီး ဢၼ်လုၵ်ႉမႃးတီႈတၢင်းဢႃႇသီႇယၼ်ႇႁႃႉ ၶႄႇႁႃႉ ဝႃႈသင်ဝႃႈ ႁဵတ်းၸိူင်ႉၼႆပႃး ႁဵတ်းၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ဢၼ်ၼႆႉၵေႃႈ ပဵၼ်သၢႆငၢႆငဝ်းလၢႆး တီႈၼႂ်းမိူင်းႁူမ်ႈတုမ်ၼႆၶႃႈ။ သင်ၸိူဝ်ႉၼင်ႇဝႃႈ ပီႈၼွင်ႉၶႃႈ ထွမ်ႇယဝ်ႉ ၶေႃႈလႂ်တွၼ်ႈလႂ် တီႈဝႃႈဢမ်ႇတႅၵ်ႇလႅင်းၼႆၵေႃႈ တွင်ႈထၢမ်မႃးလႆႈ။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈၽိူမ်ႉထႅမ်ၶေႃႈမုၼ်းထႅင်ႈ ၼမ်လိူဝ်သေၼႆႉၼႆၵေႃႈ ၽိူမ်ႉထႅမ်မႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။